မႂ်ႇသုင် ၼႂ်းဝၼ်းထီႉ 6၊ 10 လိူၼ် ပီ 2025 ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇ မိူင်းတႆးပွတ်းႁွင်ႇႁဝ်းၶႃႈ မိူင်းတႆးပွတ်းႁွင်ႇလႄႈ ၵၢၼ်ယူႇ သိုၵ်းၶူဝ်းၶဵဝ် SSPP ႁဝ်းၶႃႈလႄႈသင် လႄႈၵေႃႈ လွင်ႈၸုမ်းၵျႃႉၽႅၼ်ႉလႄႈသင်ၼႆၶႃႈၼေႃႈ။ ဢၼ်ၼႆႉတႄႉ ပေႃးႁဝ်းမႃးထတ်းတူၺ်းတႄႉတႄႉၼႆ ၼႂ်းၼႃႈတီႈဢၼ်သုၵ်ႉသၵ်ႉယူႇၸိူဝ်းၼႆႉၼႆ ဢမ်ႇမီးၵျႃႉၽႅၼ်ႉၶႃႈ၊ ဢမ်ႇမီးၶႄႇမေႃလႅၼ်ၶႃႈၼႃႈ။ ပေႃးဝႃႈၼၼ် ပေႃးၼႆၸိုင် ဢၼ်ၸုမ်းၵျႃႉၽႅၼ်ႉၼႆႉ သမ်ႉမီးတီႈလႂ်လႃႇၼႆၶႃႈၼေႃႈ။ ၸုမ်းၵျႃႉၽႅၼ်ႉၼႆႉ သမ်ႉမီးတီႈလႂ်လႃႇ၊ မီးတီႈဢၼ်ဢမ်ႇပဵၼ်ပၢင်တိုၵ်းလႄႈ ဢၼ်မီးသိုၵ်းဝႃႉလႄႈ သိုၵ်း SSPP ႁဝ်းၶႃႈ ယူႇဝႆႉၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ သိုၵ်းဝႃႉလႄႈ သိုၵ်း SSPP သမ်ႉႁၼ်တီႈယူႇ ၸုမ်းၶႄႇၵျႃႉၽႅၼ်ႉယူႇလႃႇ။ ဢၼ်ဝႃႈ ဝႃႉဢွၼ်ႁူဝ်ထူဝ်းၼႃႈ တႃႇတေၵူတ်ႇလၢင်ႉ ၽဵဝ်ႈမွႆႈပႅတ်ႈ ၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉၶႃႈၼႃႈ၊ ၶဝ်သမ်ႉၽဵဝ်ႈၸိူင်ႉႁိုဝ်။ ယဝ်ႉၵေႃႈ ၵၢၼ်လွၵ်းလၢႆးပၢႆးမၢၵ်ႈမီး ၼႂ်းသွင်ၸုမ်း သၢမ်ၸုမ်း မိူၼ်ၸိူင်ႉၼင်ႇ မၢၼ်ႈ ဝႃႉ လႄႈ ၶူဝ်းၶဵဝ် SSPP ၼႂ်းဝၼ်းမိူဝ်ႈၼႆႉ လၢႆးပၢႆးမၢၵ်ႈမီးၶဝ် မီးယူႇတီႈၸုမ်းၵျႃႉၽႅၼ်ႉ ၵမ်ႈပႃႈၼမ် ႁူဝ်ပၢၵ်ႇတဵမ်။ ၵွပ်ႈဝႃႈ ဝႃႉ UWSA လႄႈ SSPP ႁဵတ်းၵၢၼ်ၵႃႉၶၢႆ လွင်ႈၽိတ်းပၵ်းပိူင် မၢႆမီႈၸိုင်ႈမိူင်း မိူၼ်ၸိူင်ႉၼင်ႇ ယႃႈမႃႉ ယႃႈၽိၼ်ႇ ယႃႈဢီး ၵူႈပိူင်ပိူင် သူင်ႇဢွၵ်ႇၼွၵ်ႈမိူင်းၵေႃႈ သူင်ႇဢမ်ႇလႆႈလႄႈ သမ်ႉပဵၼ်လွင်ႈဢၼ်ယၢပ်ႇၽိုတ်ႇဝႆႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ပေႃးၶဝ်ဢမ်ႇၶဝ်ႈႁူမ်ႈၼႂ်းၸုမ်းၵျႃႉၽႅၼ်ႉလႄႈ တေတေႃႉသူင်ႇၸွမ်းၸုမ်းၵျႃႉၽႅၼ်ႉၼႆ ၵမ်ႈၽွင်ႈၼႆႉ တေဢမ်ႇၸၢင်ႈတေႃႉသူင်ႇယဝ်ႉ။ မိူၼ်ၸိူင်ႉၼင်ႇ ၵႃႈပူၼ်ႉမႃးၼၼ်ႉ ဢဝ်ၶဝ်ႈမိူင်းထႆးၼႆႉ လႆႈဝႃႈ လွတ်ႈၼမ်တႄႉတႄႉ။ ၵူၺ်းၵႃႈ ၼႂ်းယၢမ်းမိူဝ်ႈလဵဝ်ၼႆႉ ဢၼ်ၸဝ်ႈၼႃႈတီႈၽၢႆႇထႆးၶဝ် ၺွပ်းလႆႈၼႆႉ ၶႂ်ႈဝႃႈၵူႈဝၼ်း။ ဢၼ်ၼၼ်ႉလႄႈ ပဵၼ်ဢၼ်လူႉယႂ်ႇသုမ်းလူင် ၼႂ်းမုၵ်ႉၸုမ်းဝႃႉ UWSA လႄႈ SSPP ၶႃႈ။ ၵွပ်ႈပိူဝ်ႈသင်သမ်ႉ မၼ်းၼၼ်ႉလႃႇၼႆ ဢၼ်သူင်ႇဢွၵ်ႇလွတ်ႈၵႂႃႇၵမ်ႈၽွင်ႈၼၼ်ႉ တေဢွၵ်ႇၵႂႃႇတၢင်းမိူင်း ၵႂႃႇတၢင်းမိူင်းဢၼ်ၼႆႉၶႃႈၼႃႈ၊ ၵႂႃႇတၢင်းမိူင်းၵလႃးၶႃႈ၊ ၵႂႃႇတၢင်းမိူင်းၵလႃး မင်ႇၵလႃႇထဵတ်ႈ ဢၼ်ဝႃႈၼၼ်ႉၶႃႈၼႃႈ၊ ၵႂႃႇတၢင်းမိူင်းၵလႃး ဢၼ်ၼႆႉသူင်ႇဢွၵ်ႇ။ ၵွပ်ႈဝႃႈ မၼ်းၽၢၼ်ႇမိူင်းယၶႅင်ႇ မၼ်းၽၢၼ်ႇမိူင်းမၢၼ်ႈ မၼ်းၶဝ်ႈၵႂႃႇၼႂ်းမိူင်းမၢၼ်ႈ ၼႂ်းမိူင်းယၶႅင်ႇၶႃႈၼေႃႈ။ ဢၼ်ၼႆႉတေဢွၵ်ႇၵႂႃႇတၢင်းမိူင်းၵလႃး ဢၼ်ၼႆႉသူင်ႇဢွၵ်ႇပႆၼမ်ဢိတ်းၼိုင်ႈ။ ၵူၺ်းၵႃႈ ၵမ်းၼႆႉ ပေႃးသူင်ႇၶဝ်ႈတၢင်းမိူင်းလၢဝ်းလႄႈ မိူင်းထႆးၼႆႉၼႆ ၸဝ်ႈၼႃႈတီႈပိူၼ်ႈ ၵူတ်ႇထတ်းႁၢဝ်ႈႁႅင်းလႄႈ ပဵၼ်ဢၼ်လူႉယႂ်ႇသုမ်းလူင်တႄႉတႄႉ ၼႂ်းၶၢဝ်းတၢင်းပီ 2025 ပၢႆ 2024 ၶဝ်ႈမႃးပီ 2025 ၸမ်တေမူတ်းၼႆႉ ၸဝ်ႈၼႃႈတီႈၽၢႆႇထႆးလႄႈ ၽၢႆႇလၢဝ်း ပိူၼ်ႈၵူတ်ႇလၢင်ႉတႄႉတႄႉလႄႈ ႁဵတ်းသင်လႄႈ မၼ်းဢမ်ႇသူင်ႇဢွၵ်ႇလႆႈပွတ်းတၢင်းၼႆႉလႃႇၼႆ ၵမ်းတေပဵၼ်သဵၼ်ႈတၢင်း ဢဝ်ၸုမ်းၵျႃႉၽႅၼ်ႉၼႆႉ ၶဝ်ႈၵႂႃႇတၢင်းမိူင်းၵမ်ႇပေႃးတီးယႃး ဢၼ်လႆႈတေႃႉသူင်ႇယႃႈမဝ်းၵမ် ၵူႈလွင်ႈလွင်ႈၼၼ်ႉၼႆႉ တေၵႂႃႇၸွမ်းသၢႆငဝ်းလၢႆး ဢၼ်ပဵၼ်ၸုမ်းၵျႃႉၽႅၼ်ႉၼၼ်ႉ ၵမ်းသိုဝ်ႈ ဢၼ်ၼႆႉၶႃႈ။ လွၵ်းလၢႆးပၢႆးမၢၵ်ႈမီးဢၼ်ၼႆႉ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် SSPP ၶႂ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼႆႉ ဢမ်ႇသူၼ်ၸႂ်ၽႂ် ဢမ်ႇလႆႈသႂ်ႇၸႂ်ၽႂ် ဢမ်ႇလႆႈတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းသင်ယဝ်ႉ။ ၵမ်းၼႆႉ လွင်ႈဢီးလူ ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၵႂႃႇႁဵၼ်းႁူႉဢဝ်မႃးတီႈၸုမ်းၵျႃႉၽႅၼ်ႉ တၢင်းယွၵ်း တၢင်းပႅတ်ႉလၢႆႇလႄႈ တၢင်းမိူၵ်ႈၼၼ်ႉ ၵႂႃႇႁဵၼ်းႁူႉဢဝ်မႃးတီႈၸုမ်းၵျႃႉၽႅၼ်ႉၼၼ်ႉသေ တေမႃးႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး။ ၵမ်းၼႆႉ လုၵ်ႈလၢၼ်တႆးႁဝ်းၶႃႈ ဢၼ်ၵဵပ်းသိုၵ်း ဢၼ်ဢဝ်ႁဵတ်းသိုၵ်း တႃႇတေတိုၵ်းမၢၼ်ႈႁႃႉ တႃႇတေဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉႁႃႉ ဢမ်ႇၼၼ် တေဝႆႉၵႅတ်ႇႁႄႉၼႃႈၶူဝ်းလၢႆးႁႃႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈ။ ဢၼ်ႁဝ်းၶႃႈ မုင်ႈမွင်းမႃးယူႇတႃႇသေႇလႄႈ တုၵ်းယွၼ်းမႃးယူႇတႃႇသေႇၼၼ်ႉၼႆႉ မၼ်းပဵၼ်မႃးလႆႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်မႃးလႆႈၼႆ ၵွပ်ႈပိူဝ်ႈလွၵ်းလၢႆးပၢႆးမၢၵ်ႈမီး ဢၼ်ပိူၼ်ႈႁဵတ်းလႄႈ တင်းဢၼ်ၽၢႆႇ RCSS ၶဝ်ႁဵတ်းၼၼ်ႉ မၼ်းပိူင်ႈၵၼ်။ ၽၢႆႇ RCSS ၼႆႉ ဢဝ်လွၵ်းလၢႆးပၢႆးမၢၵ်ႈမီး ဢၼ်ႁဵတ်းၵၢၼ်ၵႃႉၶၢႆ ထုၵ်ႇမႅၼ်ႈၸွမ်းပၵ်းပိူင်တြႃးလႄႈ ဢမ်ႇလႆႈၵူဝ်ၽၢႆႇၼွၵ်ႈမိူင်းပိူၼ်ႈႁူႉႁၼ်ၸွမ်း။ ၵမ်းၼႆႉ ပေႃးဢဝ်ၸွမ်းတင်း ၽၢႆႇတၢင်း SSPP လႄႈ UWSA ၶဝ် ပေႃးၼႆၸိုင် သမ်ႉပဵၼ်ၵူဝ်ၵူၼ်းၼွၵ်ႈမိူင်းၶဝ် လႆႈႁူႉ လႆႈႁၼ်လွင်ႈဢၼ်ႁဵတ်းၵၢၼ်ပၢႆးမၢၵ်ႈမီးၶဝ် ဢၼ်ပဵၼ်ၵၢၼ်ပၢႆးမၢၵ်ႈမီးၽိတ်း ပၵ်းပိူင်မၢႆမီႈလုမ်းၵမ်ႇၽႃႇ ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၶိုၼ်း ငဝ်းလၢႆးၸိူင်ႉၼႆၼႆႉ ႁႂ်ႈဝႃႉယူႇၵူၺ်းၸုမ်းလဵဝ်ၵေႃႈ ဢမ်ႇႁတ်းယူႇ၊ ႁႂ်ႈသိုၵ်း SSPP ယူႇၵူၺ်းၸုမ်းလဵဝ်ၵေႃႈ ဝႃႉဢမ်ႇဝႆႉၸႂ်။ ၸိူင်ႉၼၼ်လႄႈ ၼႂ်းၵၢၼ်ၽွမ်ႉႁူမ်ႈတႆးႁဝ်းၶႃႈၼၼ်ႉၼႆႉ မၼ်းတိုၼ်းပဵၼ်မႃးဢမ်ႇလႆႈယဝ်ႉၼႆႉ။ သင်ဝႃႈ RCSS မီးႁႅင်းလႄႈ တႃႇတေၶဝ်ႈၼႂ်းပၢင်လိူၵ်ႈတင်ႈၼႆႉ ပၢင်လိူၵ်ႈတင်ႈဢၼ်ၼႆႉ ဢမ်ႇဢွင်ႇပေႉၵေႃႈ လူဝ်ႇလႆႈပိုတ်ႇၼႃႈသိုၵ်း လူဝ်ႇလႆႈတိုၵ်းယဝ်ႉၶႃႈ။ ၽၢႆႇဢွၵ်ႇၶူင်း ဢဝ်လႆႈၵေႃႈဢဝ်ၶႃႈ။ ပေႃးႁဝ်းဢမ်ႇဢဝ် ပေႃးၼႆၸိုင် ႁဵတ်းႁိုဝ်ၵေႃႈ တိုၼ်းထိုင်ယိူင်းမၢႆလႆႈ။ ပေႃးႁဝ်းတိုၵ်ႉဝႃႈ ပႂ်ႉၶူဝ်းၶဵဝ်မႃးၽွမ်ႉႁူမ်ႈႁဝ်းဢိူဝ်ႈၼႆ ပႂ်ႉၵႂႃႇထႅင်ႈႁဵင်ၸၢတ်ႈ တၢႆၵႂႃႇတၢႆမိုၼ်ႇၸၢတ်ႈၵေႃႈ တိုၼ်းလူဝ်ႇလၢတ်ႈဢဝ်ၶႃႈ မိူင်းတႆးတေႁၢႆမူတ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဝၢၼ်ႈႁဝ်းမိူင်းႁဝ်းၼၼ်ႉ မၼ်းႁႃၵိၼ်ယၢပ်ႇၵွတ်ႇၽၢၼ်။ ႁဝ်းမႃးတူၺ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်လႆႈၶဝ်ႈမႃးထိုင်မိူင်းထႆးၼႆႉ တႃႇတေၶႂ်ႈၶိုၼ်းပွၵ်ႈမိူဝ်းယူႇႁိူၼ်းယူႇယေးၶိုၼ်းဝႃႈၼႃႇ မၼ်းဢမ်ႇမီးၽႂ်ၶႂ်ႈမိူဝ်းၶႃႈ။ ၵွပ်ႈပိူဝ်ႈမိူဝ်းၵေႃႈ လႆႈတၢင်းတုၵ်ႉၶၵူၺ်း၊ လႆႈမိူဝ်းၼမ်တၢၼ်ႇႁိုဝ်ၵေႃႈ မိူဝ်းၵိၼ်မူတ်း ႁႂ်ႈၶိုၼ်းၶဝ်ႈမႃးၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလႆႈမိူဝ်းၼမ် သင်ဝႃႈႁဝ်းလႆႈမိူဝ်းယဝ်ႉၼႆ ႁဝ်းတေမီးတိုၼ်းလၢင်းဢၼ်ၼႆႉ ႁဵတ်းဢၼ်ၼႆႉ ႁဝ်းတေလူင်းတိုၼ်းလၢင်းဢၼ်ၼႆႉၼႆ ဢမ်ႇမီးၸုမ်းဢၼ်မႃးၶတ်းၶႂႃလႄႈ ဢမ်ႇမႃးၸွမ်းယွၼ်းၵိၼ် ၵဵပ်းၶွၼ်ႇၵိၼ်ယူႇတိၵ်းတိၵ်းတႄႉ မၼ်းၵေႃႈယူႇလႆႈၶႃႈ။ ၵမ်းၼႆႉ လႆႈမိူဝ်းၼမ်တၢၼ်ႇႁိုဝ်ၵေႃႈယဝ်ႉၶႃႈ ပေႃးတိုၵ်ႉဝႃႈ မီးၸုမ်းၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းယူႇၼႆ ႁဵတ်းႁိုဝ်ၵေႃႈ မၼ်းတိုၼ်းတဵမ်ထူၼ်ႈလႆႈၶႃႈၼႃႇ။ ႁဵတ်းႁိုဝ်ၵေႃႈ မၼ်းတိုၼ်းတဵမ်ထူၼ်ႈလႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၸုမ်းၵျႃႇၽႅၼ်ႉ ယူႇၼမ်သေပိူၼ်ႈ ယူႇၼမ်သေပိူၼ်ႈ ယူႇၼမ်သေပိူၼ်ႈၼၼ်ႉၶႃႈၼေႃႈ။ ၵမ်းၶႃႈၼႃႇ ယွၼ်းၼွမ်း ပဵၼ်ၸိူင်ႉႁိုဝ် ပေႃးႁဝ်းၶႃႈမႃးလၢတ်ႈလွင်ႈတၢင်းၸိူဝ်းၼႆႉၼႆ ၵမ်ႈၽွင်ႈသမ်ႉတေဝႃႈ မႂ်းႁူႉမႃးၵႃႈလႂ်ၼႆ ၸႃႉသုမ်ႇၸႂ်ၵူၼ်းဢွၵ်ႇၶၢဝ်ႇၼၼ်ႉ ၵူၼ်းဢၼ်တေပၼ်ၶၢဝ်ႇၼၼ်ႉၵေႃႈ မၼ်းၵေႃႈတေဢမ်ႇမီးၼၼ်ႉၶႃႈ။ ဢေႃႈၶႃႈ ၸုမ်းၵျႃႇၽႅၼ်ႉ ဢၼ်မီးယူႇတေႃႈလဵဝ်ၼႆႉၶႃႈၼႃႇ တေပဵၼ်ၼႂ်းၸႄႈဝဵင်းတၢင်ႉယၢၼ်း ၸႄႈဝဵင်းၵေးသီး ၸႄႈဝဵင်းမိူင်းသူႈ ၸႄႈဝဵင်းမိူင်းယႆၼႆႉၵေႃႈမီးၶႃႈ ၸုမ်းၵျႃႇၽႅၼ်ႉၵူၺ်းၵႃႈဢမ်ႇၼမ်။ တီႈတၢင်ႉယၢၼ်းၼႆႉ တေမီးယူႇမွၵ်ႈ 700 ပၢႆ။ ယဝ်ႉၵေႃႈ ဢၼ်တီႈယူႇဝႆႉၼႂ်းၸႄႈဝဵင်းၵေးသီး ၽၢႆႇဢွၵ်ႇၸႄႈဝဵင်းၵေးသီး ဢၼ်မိူၼ်ၸိူင်ႉၼင်ႇ မိူင်းသွင် ၼွင်တဝ်း ႁူဝ်လိုင်းၶဝ်ၸႃႉၵႂႃႇၸိူဝ်းၼႆႉ မီးမွၵ်ႈ 700-800။ ဢၼ်ၼႆႉၵေႃႈ သမ်ႉၸုမ်းၵျႃႇၽႅၼ်ႉၼႆႉ သမ်ႉဢဝ်ဢီႈသင်ဢႃႇ ဢၼ်ပဵၼ်သၼ်ယႃးႁႅင်းဢိၼ်ႇထႃႇၼႅတ်ႉ သတႃႇလိင်ႉ ဢၼ်ဝႃႈၼၼ်ႉၶႃႈၼႃႇၼေႃႈ မႃးတင်ႈပၼ်ၵူၼ်းၼႂ်းမူႇဝၢၼ်ႈ ၼႂ်းမူႇဝၢၼ်ႈၼၼ်ႉႁေ လႆႈၸႂ်ႉၼႅတ်ႉ ၸႂ်ႉဢိၼ်ႇထႃႇၼႅတ်ႉၵၼ် လႆႈတဵမ်တဵမ်ထူၼ်ႈထူၼ်ႈ။ ယဝ်ႉၵေႃႈ ဢၼ်တီႈလုၵ်ႉတၢင်ႇတီႈသီႇလႅၼ်မႃးႁေ တႃႇတေမႃးႁႃၵိၼ်လဵင်ႉတွင်ႉၼၼ်ႉၵေႃႈ ၼမ်မႃးၵူႈဝၼ်း။ ၵူၺ်းၵႃႈ ဢၼ်ၼမ်မႃးၵူႈဝၼ်းၼၼ်ႉ သမ်ႉတေႁဵတ်းၸိူင်ႉႁိုဝ်လႃႇၼႆ ဢၼ်ပဵၼ်ၼၢင်းသၢဝ်လုၵ်ႈဢွၼ်ႇယိင်းတႆးႁဝ်းၶႃႈၼၼ်ႉ လုၵ်ႈသၢဝ် ၼၢင်းယိင်းတႆးႁဝ်းၶႃႈၼၼ်ႉ လႆႈပဵၼ်မႄႈမွၵ်ႇယႃႈၵႂႃႇ ၵမ်းသိုဝ်ႈ လႄႈ လႆႈသုမ်းႁၢင်ႈသုမ်းၽၢင်ၵႂႃႇ ၵမ်းသိုဝ်ႈ။ ၵွပ်ႈပိူဝ်ႈသင်လႄႈၼႆ မၼ်းႁႃၵိၼ်ယၢပ်ႇ တႃႇတေလႆႈငိုၼ်းမႃးလဵင်ႉ ၼႂ်းၼႃႈႁိူၼ်းတႃယေး လဵင်ႉပေႃႈလဵင်ႉမႄႈ လဵင်ႉလုၵ်ႈလဵင်ႉလၢင်းၼၼ်ႉၼႆ ၶၢမ်ႇဢဝ်တူဝ်ပဵၼ် လွင်ႈတၢင်းမႄႈမွၵ်ႇယႃႈၼၼ်ႉသေ လႅၵ်ႈငိုၼ်းမႃး။ ဢၼ်ၼႆႉၵေႃႈ သင်ဝႃႈ SSPP ဢမ်ႇႁူႉဢမ်ႇႁၼ် လွင်ႈတၢင်းပိူၼ်ႈတေႁဵတ်းၸိူင်ႉၼၼ် ပၼ်ၸိူင်ႉၼႆ ၵႂႃႇၸွမ်းၸိူင်ႉၼၼ် မီးမႃးၸိူင်ႉၼႆ SSPP ႁဝ်းၶႃႈၵေႃႈ လီလႆႈႁဵတ်းၵၢၼ်။ ၵူၺ်းၵႃႈ SSPP ႁဝ်းၶႃႈ သမ်ႉပဵၼ်ၵူၼ်းဢဝ်ႁူမ်ႇလူမ်ႈ လီဢမ်ႇလီၼႆႉ သမ်ႉတေလႆႈသႂ်ႇၶွၼ်ႇပၼ်ပႃး ၼႂ်းၸုမ်းၶူဝ်းၶဵဝ် SSPP ထႅင်ႈၶႃႈၼႆႉ ၼႃႇ။ လွင်ႈၵႂႃႇၶၢႆၸိူင်ႉၼႆၵေႃႈ သမ်ႉတေလႆႈသႂ်ႇၶွၼ်ႇပၼ် SSPP ၶႃႈ။ ထူဝ်ႇတႅပ်ႇဢၼ်မၼ်းၵၢၼ်းၶိုၼ်ႈၼိူဝ်ၶိူဝ်းၼၼ်ႉ ပိူၼ်ႈၶၢႆၼိုင်ႈၸွႆႉၵႃႈႁိုဝ်ၶႃႈ။ ထူဝ်ႇတႅပ်ႇဢၼ်ယူႇၸွမ်းၵူၼ်းၼႆႉသမ်ႉ ပိူၼ်ႈၶၢႆၼိုင်ႈပွၵ်ႈၵႃႈႁိုဝ်ၶႃႈ လူဝ်ႇဝႃႈၼၼ်ၵူၺ်းဢႃႈ။ ၵူၺ်းၵႃႈ ဢႃႈ ထူဝ်ႇတႅပ်ႇဢၼ်ယူႇၸွမ်းၵူၼ်းၼႆႉ ဢၼ်ၵူၼ်းၵႂႃႇၶၢႆထူဝ်ႇတႅပ်ႇၼႆႉသမ်ႉ တေလႆႈသႂ်ႇသၢင်ႈၶွၼ်ႇပၼ် ၼႂ်းမုၵ်ႉၸုမ်းၶူဝ်းၶဵဝ် ၼိုင်ႈၵေႃႉၵႃႈႁိုဝ် ၼိုင်ႈလိူၼ်ၵႃႈႁိုဝ် ဢၼ်ဝႃႈၼၼ်ႉၶႃႈ ၼႃႇ။ ဢၼ်ၼႆႉ SSPP ႁဝ်းၶႃႈ တေလႆႈၵဵပ်းၵိၼ်ၶွၼ်ႇၸိူဝ်းၼႆႉၵူၺ်းၼႄႇ။ လွၵ်းလၢႆးပၢႆးမၢၵ်ႈမီးၼႆႉ တေလႆႈဢဝ်မိူင်းတႆးၼႆႉ လႅၵ်ႈဢဝ်ငိုၼ်းမႃးႁႂ်ႈလဵင်ႉလုၵ်ႈမေး လဵင်ႉလုၵ်ႈလၢင်းၼၢင်းမေးႁေ ဢဝ်မေးၼွႆႉမေးၼၢင်း သိုဝ်ႉၵႃးၵႃႈၶၼ်ယႂ်ႇလူင်သေ ဢၢပ်ႈပၼ်လုၵ်ႈလၢင်းၵၢင်တဝ်ႈသူၸဝ်ႈ ႁေႃႈၵႂႃႇ မိူၼ်ၸိူင်ႉၼင်ႇ ၽႃႇၵူၼ်းတၢႆ ယဵပ်ႇၵူၼ်းတၢႆၸိူဝ်းၼၼ်ႉ ဢမ်ႇမီးၵႃႈၶၼ်ပုၼ်ႈတႃႇသူၶႃႈၼႆ။ ဢၼ်ၼႆႉၶႃႈ ပေႃးၵူၼ်းမိူင်းဢွၵ်ႇမႃးတုၵ်းယွၼ်းဝႃႈ လူဝ်ႇလႆႈႁဵတ်းၸိူင်ႉၼၼ်ဢေႃႈ လူဝ်ႇလႆႈပဵၼ်ၸိူင်ႉၼႆဢေႃႈၼႆ သူၸဝ်ႈသမ်ႉဝႃႈ ၵူၼ်းမိူင်းၼၼ်ႉ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ပဵၼ် ယူႇၼႂ်းၼႃႈတီႈႁဝ်းဢုပ်ႉပိူင်ႇ ႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ်ၵေႃႈ ၵူၼ်းမိူင်းတေဢမ်ႇမီးသိတ်ႉ တေဢမ်ႇလႆႈႁဵတ်းလွင်ႈတၢင်းဢၼ်ပိူင်ပဵၼ် လွၵ်းလၢႆးငဝ်းလၢႆးၸိူင်ႉၼၼ်ၸိူင်ႉၼႆ။ ပဵၼ်ၸီးၵၢၼ်းသိုၵ်း မုၵ်ႉၸုမ်းသိုၵ်းတင်ႈလူင်းမႃးလၢႆလၢႆ ၵူၼ်းမိူင်းၼၼ်ႉ ဢမ်ႇမီးဢႃႇၼႃႇ လႄႈ တေဢမ်ႇမီးၵႂၢမ်းလၢတ်ႈသင်။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈယူႇၼႆႉ ဢမ်ႇပဵၼ်တႄႉႁႃႉ ဢမ်ႇမီးတႄႉႁႃႉၼႆ ၶိုၼ်းၵႂႃႇထတ်းတူၺ်းၶႃႈ ၼႃႇ။ ယဝ်ႉၵေႃႈ ၵေႃႉလႂ် ဢၼ်ပဵၼ်သၢႆသိုပ်ႇပၼ်ၶူဝ်းၶဵဝ် မိူၼ်ၸိူင်ႉၼင်ႇ ၼႂ်းဢိူင်ႇဝၢၼ်ႈၸိင်ႇ ၸႄႈဝဵင်းမိူင်းၼွင် ၼႂ်းဢိူင်ႇဝၢၼ်ႈၸိင်ႇ ၸႄႈဝဵင်းမိူင်းၼွင် လႄႈ ၼႂ်းသၢပ်ႇသိပ်းလႅၼ်ၶႅၼ်ႈမိူင်းၼွင် ၵေးသီးၼၼ်ႉ ၽႂ်ပဵၼ်ၸႂ်ၶူဝ်းၶဵဝ်လႄႈ ၽႂ်ပဵၼ်ၸႂ်ၶူဝ်းၶဵဝ်လႄႈ ဢဝ်ၶၢဝ်ႇ လွင်ႈဢၼ်ပိူၼ်ႈၸင်းၶူဝ်းၶဵဝ်လႄႈ ဢၼ်ပဵၼ်သၢႆသိုၵ်းထၢင်ႇထိူမ်ဝႃႈ ပဵၼ်ၸႂ်ၶူဝ်းလၢႆးၼႆၼၼ်ႉ ဢဝ်ပွင်ႇပၼ်ၶူဝ်းၶဵဝ် တေလႆႈငိုၼ်းသူးငိုၼ်းလၢပ်ႈ ၼိုင်ႈၵေႃႉ 100 သႅၼ်။ ပေႃးလႆႈငိုၼ်းၼိုင်ႈၵေႃႉ 100 သႅၼ်ယဝ်ႉ လူတ်ႉၶိူင်ႈႁိုဝ်သင်ၵႄႇၼၼ်ႉ ၼိုင်ႈလမ်း ယဝ်ႉၵေႃႈ တေႁွင်ႉၶိုၼ်ႈမိူဝ်းသွၼ်ၵၢၼ်တႅင်ႇတၢၼ်း တီႈဝၢၼ်ႈႁႆး ၼႂ်းၶၢဝ်းတၢင်း 3 လိူၼ် ၸင်ႇၵွႆႈၶိုၼ်းပွၵ်ႈလူင်းမႃးၶိုၼ်း ယူႇဝၢၼ်ႈ ယူႇႁိူၼ်းၶိုၼ်းၼႆ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလၢတ်ႈၸိူင်ႉၼႆ ၶႃႈတေၽိတ်းၸႂ်ထႅင်ႈၶႃႈၼေႃႈ။ ပဵၼ်ၽႂ်သူင်ႇၶၢဝ်ႇပၼ်မႂ်းသမ်ႉ တေဝႃႈၼႆတႄႉ။ ၼႂ်းဝၼ်းမိူဝ်ႈၼႆႉ လွၵ်းလၢႆးဢၼ်သူၸဝ်ႈႁဵတ်းယူႇၼၼ်ႉ ယႃႇဝႃႈတေပိၵ်ႉတႃၵူၼ်းတင်းၼမ်လႆႈၶႃႈၼႃႈ။ မၼ်းပိၵ်ႉတႃၵူၼ်းတင်းၼမ်လႆႈၶႃႈ။ ၵွပ်ႈပိူဝ်ႈဝႃႈ မၼ်းပိၵ်ႉတႃၵူၼ်းတင်းၼမ်လႆႈလႄႈ မၼ်းၸင်ႇလႆႈဝႃႈ ႁဝ်းႁႃးၼင်ႇၵၼ် တေႁဵတ်းၸိူင်ႉႁိုဝ် ပေႃးဝႃႈႁၼ်ၵႂႃႇယဝ်ႉ ႁဝ်းၶႃႈတေလူပ်း တေသိမ်းပႅတ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ပဵၼ်မိူဝ်ႈဝႃးၶႃႈၼေႃႈ၊ မိူဝ်ႈဝႃး ၼႂ်းဝၼ်းထီႉ 5၊ 10 လိူၼ် ပီ 2025 ၼၼ်ႉ မိူဝ်ႈၼႂ်းဝၼ်းထီႉ 5 ၽၢႆႇသိုၵ်းမၢၼ်ႈ လမ်းယိုဝ်းသိုၵ်းလွႆ ၸိူဝ်းထွၼ်ဢွၵ်ႇ ဝဵင်းၵျွၵ်ႉမႄး မုင်ႈၼႃႈၸူး ဝဵင်းသီႇပေႃႉၼၼ်ႉ လႆႈတၢႆ ပဵၼ်ၵေႃပဵၼ်ၵွင်။ ၵူၺ်းၵႃႈ လွင်ႈၼႆႉ သိုၵ်းမၢၼ်ႈၵေႃႈ သိမ်းလႆႈတပ်ႉပၢင်သဝ်းလွႆ တီႈတၢင်းသၢႆး ၽၢႆႇဢွၵ်ႇဝဵင်းၵျွၵ်ႉမႄး ၼမ်ဝႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈပဵၼ်မႃးၸိူင်ႉၼၼ်ယဝ်ႉၼႆ လွၵ်းလၢႆးၸိူဝ်းၼႆႉ မၼ်းဢမ်ႇၵဵဝ်ႇၶွင်ႈၵၼ်တင်း SSPP ႁႃႉၼႆ ၵဵဝ်ႇၶွင်ႈၵၼ်မူတ်းၶႃႈ။ ၵမ်းၼႆႉ ဢၼ်လႆႈလွၵ်းလၢႆး ဢၼ်တီႈ SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၽႂ်ပဵၼ်ၸႂ်ၶဝ် ၽႂ်ပဵၼ်သၢႆၶၢဝ်ႇပၼ်ၶဝ်။ ၵမ်းၼႆႉ ဢၼ်ပဵၼ်သၢႆၶၢဝ်ႇပၼ်ၶဝ်ၼၼ်ႉ ၵမ်းၼႆႉ ပေႃးၵႂႃႇၸင်းမႅၼ်ႈၵေႃႉၼိုင်ႈယဝ်ႉၼႆ တေၼႄဝႃႈ ပဵၼ်ၸႂ်ၶူဝ်းလၢႆး ပဵၼ်ပီႈၼွင်ႉၸိူဝ်ႉၶိူဝ်းၶူဝ်းလၢႆးၼႆသေ ၶဝ်တေထၢင်ႇထိူမ်ၸိူင်ႉၼႆႁေ မတ်ႉပေႃႉထုပ်ႉၸႅတ်ႈထၢမ် ၸိူင်ႉၼႆလႄႈ ၵူၼ်းမိူင်းႁဝ်းၶႃႈၼၼ်ႉ ယူႇတုၵ်ႉၵိၼ်ယၢၵ်ႈတႄႉတႄႉၶႃႈ။ ဢၼ်ယူႇဝႆႉၼႂ်းၼႃႈတီႈ SSPP ၵုမ်းၵမ် ၵူၺ်းၵႃႈဝႃႈ ႁဝ်းၶႃႈၵူၼ်းမိူင်း လၢတ်ႈၵႂႃႇတၢၼ်ႇႁိုဝ်ၵေႃႈယဝ်ႉ ၶဝ်တိုၼ်းဝႃႈ ႁဝ်းၶႃႈၼၼ်ႉ ပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း ပဵၼ်ၵူၼ်းႁၵ်းလင်ၸိူဝ်ႉၶိူဝ်း ပဵၼ်ၵူၼ်းဢၼ်မေႃသႄႉမေႃၼႄးၵေႃႉၼိုင်ႈၵူၺ်းၼႆ။ ဢၼ်ၼႆႉ SSPP ၶဝ်တိုၼ်းယွမ်းႁပ်ႉလႄႈ တိုၼ်းဢမ်ႇဝူၼ်ႉမႄးလႆႈသေပွၵ်ႈၶႃႈ ၼႃႈ၊ တိုၼ်းဝူၼ်ႉမႄးလႆႈသေပွၵ်ႈလွင်ႈၼႆႉ။ ပေႃးၶႃႈမႃးဝႃႈၸိူင်ႉၼႆ ၵမ်းၼႆႉ ၵမ်းလိုၼ်းသုတ်းမႃး ၽႂ်လႃႇ ပဵၼ်ၵေႃႉႁဵတ်းပဵၼ် ႁဝ်းၵေႃႈတိုၼ်းလီလႆႈႁူႉယဝ်ႉ။ ပၢၼ်သိုပ်ႇပၢၼ်မႃးၼႆႉ SSPP ၶူဝ်းၶဵဝ်ၶႃႈ ႁဵတ်းသင်ပၼ်တႃႇတႆးလႃႇ။ ယဝ်ႉယၢမ်ႈတိုၵ်းယိုဝ်းမၢၼ်ႈမႃး မိူဝ်ႈလႂ်လႃႇ။ ဢမ်ႇၶႃႈ။ ယိုဝ်းၵေႃႈ ဢဝ်ၸိုဝ်ႈဢဝ်သဵင်မၼ်းၵူၺ်း ဢမ်ႇဢဝ်တႄႉဢဝ်ဝႃႈ။ မိူဝ်ႈပၢင်တိုၵ်းတႃႈသၢမ်ပူႇႁိုဝ် တီႈ ၽၢႆႇဢွၵ်ႇဝဵင်းမိူင်းသူႈ ၸႃႉၵႂႃႇၸိူဝ်းၼၼ်ႉ သိုၵ်းၶူဝ်းလၢႆး တိုၵ်းမၢၼ်ႈၸွႆႈၶဝ် ၵႅတ်ႇႁႄႉၼႃႈမၢၼ်ႈ တီႈမိူင်းၵိုင် သမ်ႉပၢႆၼႄဝႃႈ သိုၵ်းၶူဝ်းလၢႆးၼႆႉ ပဵၼ်ၸႂ်မၢၼ်ႈ ဢမ်ႇၸွႆႈၶဝ် ဢၼ်ဝႃႈၼၼ်ႉ။ ၸုမ်းၶူဝ်းၶဵဝ်ၼႆႉ တိုၼ်းၶႂ်ႈႁႃလွင်ႈလီ ၼိူဝ်မုၵ်ႉၸုမ်း RCSS ၼၼ်ႉ မၼ်းမႃးပၢၼ်သိုပ်ႇပၢၼ်ယဝ်ႉ။ ၵူၺ်းၵႃႈ လုၵ်ႈလၢၼ်တႆးၸႃႉ ဢၼ်ယႂ်ႇမႃးၵႃႈသုင်မႃးၼၼ်ႉ ဢၼ်မီးပၢႆးပိၺ်ႇၺႃႇၼၼ်ႉ လီလႆႈလဵပ်ႈႁဵၼ်းၶဝ် ၼႂ်းပၢင်တိုၵ်း လႄႈ ၼႂ်းပၢင်ပၼ်သၽေႃးတြႃးၼၼ်ႉ တွင်ႇမၼ်းမိူၼ်ၵၼ်။ ၼႂ်းဢၼ်လူင်းၵၢၼ်ၽိုၵ်းၵၢၼ်သွၼ် ပူၼ်ႉ 3 လိူၼ်ယဝ်ႉ။ မိူဝ်ႈႁဝ်းလူင်းပၢင်သွၼ် မိူဝ်ႈတေလူင်းပၢင်သွၼ်ၼၼ်ႉ ၽူႈယႂ်ႇၵူၼ်းလူင် လႆႈပၼ်သၽေႃးတြႃးႁဝ်းၶႃႈၵႂႃႇဝႃႈ ၽူႈၶဵၼ်ႁဝ်းၼၼ်ႉ မီးမၢၼ်ႈၸုမ်းလဵဝ်၊ လိူဝ်သေမၢၼ်ႈၸုမ်းလဵဝ် ႁဝ်းဢမ်ႇပဵၼ်ၶဵၼ်ၽႂ်။ ၵမ်းလိုၼ်းသုတ်းမႃး လၢတ်ႈၸိူင်ႉႁိုဝ်ၶႃႈလႃႇၼႆ ပေႃးဝႃႈဢွၵ်ႇၼႃႈသိုၵ်းယဝ်ႉၼႆ ယိၼ်းၶၢဝ်ႇဝႃႈ ၶူဝ်းလၢႆးမႃးထိုင်တီႈၼႆႈဢေႃႈ၊ ၶူဝ်းလၢႆးၶဝ်ၵႂႃႇတၢင်းၼႆႈဢေႃႈၼႆ ဢၼ်ၼႆႉ ၸတ်းသိုၵ်းတႃႇတေပႂ်ႉတိုၵ်းလႄႈ ယိုဝ်းပႅတ်ႈ။ ၼႄဝႃႈ ၸုမ်းသိုၵ်းၶူဝ်းလၢႆးၼႆႉ ပဵၼ်ၸုမ်းသိုၵ်းဢၼ်မေႃၵဝ်း မေႃယႃႉ ၼႂ်းၼႃႈတီႈၼၼ်ႉ ဝႃႈၼႆသေ ပႂ်ႉၸတ်းသိုၵ်းယိုဝ်းတႃႇသေႇ။ ဢၼ်ၼႆႉ ၵူၺ်းၵႃႈ ပေႃးဝႃႈမၢၼ်ႈမႃး ပေႃးၼႆၸိုင် ၶႂ်ႈယိုဝ်းယူႇတၢၼ်ႇႁိုဝ်ၵေႃႈ ၶေႃႈၸီႉသင်ႇၽၢႆႇၼိူဝ်ဢမ်ႇမီး ၵႃႈလႆႈသုတ်းထွႆပၼ် ဢၼ်ဝႃႈၼၼ်ႉ ပဵၼ်လွင်ႈတႄႉလၢႆလၢႆ။ ဢၼ်ၼႆႉႁဵတ်းသင်လႄႈ SSPP သမ်ႉယွမ်းမူၼ်ႉမႄးပၼ် ပုၼ်ႈတႃႇၵူၼ်းမိူင်းႁဝ်းၶႃႈလႃႇၼႆ ပေႃးၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၼႃႇ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်ၵႂႃႇၸိူင်ႉၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶေႃႈၽၢၵ်ႇထိုင် ၽူႈတႅမ်ႈတၢင်ႇၶဝ်ၶႃႈ ၵေႃႉၼိုင်ႈ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ သင်ဝႃႈ ဢမ်ႇလႆႈလၢတ်ႈၸိုဝ်ႈ ၽူႈတႅမ်ႈတၢင်ႇၶဝ်ႁဝ်းၼႆၵေႃႈ ယွၼ်းၼွမ်းၵွပ်ႈပိူဝ်ႈဝႃႈ ဢမ်ႇႁူႉလိၵ်ႈဢင်းၵိတ်ႉလႄႈ ဢမ်ႇၸၢင်ႈဢဝ်တႅမ်ႈတၢင်ႇပၼ်ပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းယႂ်ႇယႂ်ႇၼမ်ၼမ် လႄႈ ယွၼ်းဢၶႂၢင်ႉဢဝ် ၶေႃႈၽၢၵ်ႇထိုင် ငဝ်ႈငုၼ်း SSPP ၼႆႉ မႃးၽတ်းၶေႃးလႄႈ ဢၢၼ်ႇၼႄပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၼႂ်းၼႃႈတီႈ SSPP ၶဝ်ၵုမ်းၵမ်ၼၼ်ႉၵူၺ်းၶႃႈၼေႃႈ။ ၽၢၵ်ႇထိုင်ငဝ်ႈငုၼ်း SSPP တီႈၼွင်ပိင်ၼႆႉ မိူဝ်ႈပႆႇပဵၼ်ပၢင်တိုၵ်း ၵူၼ်းမိူင်းၵေႃႈ မီးတိုဝ်ႉတၢင်းပၢႆႈ၊ ၵူၼ်းၸိူဝ်းတေငိူင်ႉပၢႆႈပၢင်တိုၵ်း ၸမ်မႃးၵေႃႈမီး။ ၵူၺ်းၵႃႈ ၸဝ်ႈၸႄႈဝဵင်း SSPP ႁဝ်းၶဝ် ဢမ်ႇပၼ်ပၢႆႈ၊ လၢတ်ႈဝႃႈ တေဢဝ်ႁူမ်ႇလူမ်ႈပၼ် ဢမ်ႇပၼ်သိုၵ်းၸုမ်းလႂ်ၶဝ်ႈမႃး၊ ပၢင်တိုၵ်း တေပဵၼ်ၸွမ်းတၢင်းလူင်ၵူၺ်း ဝႃႈၼႆ။ ၽိူဝ်ႇထိုင်မႃးၼႂ်းဝၼ်းထီႉ 14 9 လိူၼ် ပီ 2025 ၵၢင်ၶမ်ႈ 8 မူင်း သိုၵ်းလွႆ TNLA ၶဝ် ၶဝ်ႈဝၢၼ်ႈမႃး ၸႂ်ႉပၢႆႈတင်းၶမ်ႈတင်းၶိုၼ်း။ ၵူၼ်းဝၢၼ်ႈၵူၼ်းမိူင်း ဢမ်ႇတၼ်းလႆႈသိမ်းၶူဝ်းၶွင်သင်၊ သိုၵ်းမၢၼ်ႈၵေႃႈ ဢမ်ႇၵႆဝၢၼ်ႈယဝ်ႉ။ သဵင်ၵွင်ႈ သဵင်မၢၵ်ႇၵေႃႈ ငိၼ်းမႃးၽၢႆႇႁွင်ႇဝၢၼ်ႈ၊ ၵူၼ်းဝၢၼ်ႈၵူၼ်းသူၼ်ၵေႃႈ လႆႈဢွၵ်ႇယၢၼ်ႁိူၼ်း ပႃးၶူဝ်းၸပ်းတူဝ်ၵူၺ်း ဢမ်ႇလႆႈတေႃႉသင်ဢွၵ်ႇ။ ၵမ်းလိုၼ်း ဢၼ်လူႉသုမ်းၸိူဝ်းၼႆႉ ၽႂ်ၵေႃႈ ဢမ်ႇၸွႆႈသင်လႆႈ။ ဢၼ်ၶႂ်ႈလၢတ်ႈတႄႉ သိုၵ်း SSPP လႆႈၶၢဝ်ႇဢွၼ်တၢင်း ပၢႆႈပႅတ်ႈၵူၼ်းဝၢၼ်ႈဢွၼ်တၢင်း။ တီႈတႄႉ သူၸဝ်ႈ လူဝ်ႇႁႂ်ႈၵူၼ်းမိူင်းပၢႆႈထႃႈ မဵဝ်းလႂ်ယႂ်ႇၸိူဝ်း မဵဝ်းလွင်ႈယႂ်ႇၸိူဝ်းၼႆႉ လူဝ်ႇလႆႈၸႂ်ႉၶၢႆႉၼႆႉ ပဵၼ်တၢင်းယုၵ်ႉယွမ်း ပဵၼ်တၢင်းယုၵ်ႉယွမ်း ၸဝ်ႈၼႃႈတီႈ ၸဝ်ႈၸႄႈဝဵင်း SSPP ႁဝ်းတႄႉတႄႉ။ ပေႃးတေပႂ်ႉၵဵပ်းၶွၼ်ႇ ၵဵပ်းၵူၼ်း ဢမ်ႇမီးလွင်ႈၶိုပ်ႈၼႃႈသင် ဢမ်ႇမီးပၢႆႈ ဢမ်ႇမီးပႆႁၼ်ၵၢၼ်ၸိူဝ်ႉၸၢတ်ႈ လွင်ႈၶိုပ်ႈၼႃႈသင် ဢမ်ႇမီးပႆႁၼ်ၵၢၼ်သိုၵ်းၵၢၼ်မိူင်း တႃႇယႃႇပၼ်တၢင်းယၢပ်ႇၽိုတ်ႇၵူၼ်းမိူင်း တေလီဢေႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽၢၵ်ႇထိုင်ၼႂ်းၸုမ်းၶူဝ်းၶဵဝ် SSPP ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်တီႈၶၢဝ်ႇဢၼ်ၼႆႉၼႆႉ ပဵၼ်လွင်ႈဢၼ်လီမွင်ၸႂ် ၸဵပ်းၸႂ် တႅၼ်းၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်လုၵ်ႈၼွင်ႉတပႄးၸုမ်းၶူဝ်းၶဵဝ် SSPP ၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ် SSPP ၶဝ်ႁဵတ်းလႄႈ ပဵၼ်လွင်ႈဢၼ်မႆႈၸႂ် မွင်ၸႂ်ၸွမ်းၵူၼ်းမိူင်းၼၼ်ႉ ဢမ်ႇမီး။ ၵူၺ်းၵႃႈ ဢၼ်တီႈပဵၼ်ယူႇၼႆႉ ၵွပ်ႈပိူဝ်ႈဝႃႈ SSPP ႁဵတ်းပဵၼ်မႃးဢွၼ်တၢင်း ယဝ်ႉၵေႃႈ မိူဝ်ႈဢၼ်ႁႄႉႁၢမ်ႈၵူၼ်းမိူင်းတႄႉ ဝႃႈဢမ်ႇပၼ်ၵူၼ်းမိူင်းပၢႆႈ ယဝ်ႉၵေႃႈ ၵမ်းလိုၼ်းသုတ်းမႃး ပၢင်တိုၵ်းပဵၼ်မႃးလႄႈ SSPP ပွႆႇၽႃႈပႅတ်ႈၵူၼ်းမိူင်းသေ ပၢႆႈၽေးသိုၵ်းပႅတ်ႈဢွၼ်တၢင်းၵူၼ်းမိူင်း။ ၸဝ်ႈၸႄႈဝဵင်းဢၼ်ၼႆႉ ၸိုဝ်ႈမၼ်းဝႃႈႁိုဝ်ၼႆ သင်ဝႃႈၽႂ်ႁူႉ လၢတ်ႈမႃးပၼ်ဢိတ်းၼိုင်ႈၶႃႈၼေႃႈ။ ၸဝ်ႈၸႄႈဝဵင်းၵေႃႉၼႆႉ တိုၵ်ႉပဵၼ်ၸႂ်ၵူၼ်းယူႇႁႃႉ ဢမ်ႇၼၼ် တိုၵ်ႉပဵၼ်ၸႂ်တၢင်ႇမဵဝ်းယူႇၶႃႈ ၶႃႈၼေႃႈ။ ၼႆၵေႃႈ ၶႃႈႁဝ်းၸၢႆးဝၼ်း ၵဵပ်းမႃးၽတ်းႁေႃးဢၢၼ်ႇၼႄၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၶၢဝ်ႇတွၼ်ႈၵမ်းလိုၼ်း ဢဝ်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 10 လိူၼ် ပီ 2025 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈၵၢၼ်ၽိတ်းပၵ်းပိူင်မၢႆမီႈ ၸုမ်းယႃႉမိူင်း ၸုမ်းပႅတ်ႇလၢႆးၼႆႉၶႃႈၼေႃႈ။ ဢၼ်ၼႆႉတႄႉ ပႂ်ႉထွမ်ႇတူၺ်းၵႂႃႇၸွမ်းၵၼ်ၶႃႈၼႃႈ။ သိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ပိုတ်းယိုဝ်းၵၼ် တီႈလႅၼ်လိၼ်ထႆး ၼႂ်းပိုၼ်ႉတီႈမိူင်းၼႃႉသေ သိမ်းလႆႈယႃႈမႃႉ 400,000 မဵတ်ႉ။ ဝၼ်းထီႉ 5 10 လိူၼ် ပီ 2025 သိူဝ်ထိူၼ်ႇၼႆႉၶႃႈၼေႃႈ။ သိူဝ်ထိူၼ်ႇ တပ်ႉပႂ်ႉလႅၼ်လိၼ်ထႆး လႆႈပိုတ်းယိုဝ်းၵၼ် တင်းမုၵ်ႉၸုမ်းတေႃႉယႃႈမဝ်းၵမ် လၵ်ႉၶဝ်ႈၼႂ်းမိူင်းထႆး လႆႈပိုတ်းယိုဝ်းၵၼ် တီႈႁိမ်းလႅၼ်လိၼ် ၼႂ်းပိုၼ်ႉတီႈၸႄႈဝဵင်းၵဵင်းလၢဝ်း ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းၼိူဝ်ၼၼ်ႉသေ ၽၢႆႇၸုမ်းတေႃႉယႃႈမဝ်းၵမ် တၢႆၼိုင်ႈၵေႃႉလႄႈ သိမ်းလႆႈယႃႈမႃႉ 400,000 မဵတ်ႉ ဝႃႈၼႆ။ ဝၼ်းထီႉ 5 10 လိူၼ် ပီ 2025 မိူဝ်ႈၼႆႉၼၼ်ႉ သိုဝ်ႇၶၢဝ်ႇထႆးၶဝ် သုတ်ႇဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼႆႉ တပ်ႉသိုၵ်းထႆး ဢွၵ်ႇၵႂႃႇလဵပ်ႈယၢမ်း ၵူတ်ႇထတ်းၸွမ်းလႅၼ်လိၼ်ပႃႇထိူၼ်ႇ တီႈဝဵင်းဝၢၼ်ႈဢႃလူး ၼူဝ်ႇထႆး ဢိူင်ႇမိူင်းၼၵ်ႉ ၸႄႈဝဵင်းၵဵင်းလၢဝ်း ၸႄႈတွၼ်ႈၵဵင်းမႂ်ႇၼၼ်ႉသေ ထိုင်မႃးယၢမ်းၵၢင်ၶမ်ႈ 8 မူင်းၼၼ်ႉ လႆႈႁၼ်ၵူၼ်း ဢၼ်မီးလွင်ႈလီထၢင်ႇထိူမ်ဝႆႉ မွၵ်ႈသီႇထိုင်ႁႃႈၵေႃႉ မီးပႃးထူင်ပိူဝ်ႉ ပႃးၸပ်းလင်ဝႆႉလႄႈ ၽၢႆႇသိုၵ်းထႆးၶဝ်ၵေႃႈ လႆႈၼႄတူဝ်သေ ယွၼ်းၵူတ်ႇထတ်းၼႆယဝ်ႉ။ ၽွင်းၼၼ်ႉၵူၺ်းၵႃႈ ဢမ်ႇထၢင်ႇသေ ၸုမ်းၵူၼ်းၸိူဝ်းၼၼ်ႉ ဢဝ်ၵွင်ႈဢၼ်ဢမ်ႇႁူႉသႅၼ်း ယိုဝ်းသႂ်ႇသိုၵ်းထႆးၶဝ်ဢွၼ်တၢင်းလႄႈ ၸဝ်ႈၼႃႈတီႈသိုၵ်းထႆးၶဝ်ၵေႃႈ လႆႈယိုဝ်းတုမ်ႉတွပ်ႇၶိုၼ်းသေ သွင်ၽၢႆႇလႆႈပိုတ်းယိုဝ်းၵၼ် ႁိုင်ယူႇမွၵ်ႈ 5 မိၼိတ်ႉၼႆယဝ်ႉ။ ဝၢႆးသေသဵင်ၵွင်ႈယဵၼ်ၵႂႃႇယဝ်ႉ တပ်ႉသိုၵ်းထႆးၶဝ် လႆႈဢဝ်ႁႅင်းသိုၵ်းၶဝ်ႈ ၵုမ်းၵမ်ဝႆႉ ၼႂ်းပိုၼ်ႉတီႈၼၼ်ႉသေ ၸင်ႇၵွႆႈၶဝ်ႈၵူတ်ႇထတ်းတူၺ်းၸွမ်း ဢွင်ႈတီႈႁိမ်းႁွမ်းၼၼ်ႉၼႆယဝ်ႉ။ မိူဝ်ႈၵူတ်ႇထတ်းတူၺ်းႁၼ် မိူဝ်ႈၵူတ်ႇထတ်းတူၺ်းၼၼ်ႉ လႆႈႁၼ်ဝႃႈ မီးၽၢႆႇၸုမ်းၵူၼ်းတေႃႉယႃႈမဝ်းၵမ်ၼၼ်ႉ တၢႆၼိုင်ႈၵေႃႉလႄႈ လႆႈထူပ်းႁၼ်မႅၼ်ႈထူင်ပိူဝ်ႉ ဢၼ်ထူင်ၵေႃႇသၢင်ႈႁဵတ်း လတ်းႁဵတ်းပဵၼ်ထူင်ပိူဝ်ႉၼၼ်ႉ သွင်ထူင် တင်းမူတ်းပဵၼ်ယႃႈမႃႉ 400,000 မဵတ်ႉ ၼၼ်ႉၵေႃႈ လႆႈၼႆယဝ်ႉ။ ဝၢႆးသေၼၼ်ႉ ၽၢႆႇၸဝ်ႈၼႃႈတီႈသိုၵ်းၶဝ် လႆႈဢဝ်ၶူဝ်းၶွင်ဢၼ်သိမ်းလႆႈဝႆႉ ၸိူဝ်းၼၼ်ႉ ၶိုၼ်းသူင်ႇမွပ်ႈဢၢပ်ႈတီႈႁူင်းပလိၵ်ႈၼႃးဝၢႆသေ ဢဝ်လိူင်ႈၸွမ်းၼင်ႇမၢႆမီႈၼၼ်ႉၵႂႃႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 10 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵင်းမႆႇ ဢၼ်ၼႆႉၵေႃႈ ၶၢဝ်ႇၵဵင်းမႆႇၼိဝ်းၶဝ် တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈထႁၢၼ် ၸဝ်ႈၼႃႈတီႈသိုၵ်းထႆးၶဝ် လႆႈၺွပ်း တီႉၺွပ်း လဵၵ်ႉယိင်းဢွၼ်ႇ ဢႃႇယု 12 ပီ ၽွမ်ႉၶွင်ၵၢင်ပဵၼ်ႁေႇရူဝ်ႇဢိၼ်းၼႆၶႃႈၼေႃႈ။ ႁေႇရူဝ်ႇဢိၼ်း 40 ၶူတ်ႇၼမ်ႉ ၼၵ်းလူမ်ၵႂႃႇ 1009 ၵီႇလူဝ်ႇ 1009.45 ၵီႇလူဝ်ႇၵရမ်ႇၼႆၶႃႈၼေႃႈ။ ပၼ်ႇၸုသႂ်ႇၼႂ်းၶူတ်ႇၶိူင်ႈလိုမ်း ၶိူင်ႈလိုမ်းၼမ်ႉၵိူဝ်လႄႈ ပရိဝဵၼ်းၸွင်ႈတၢင်းထမ်ႇမၸၢတ်ႈ တမ်ပူၼ်တႃႈတွၼ်း ဢမ်ႇၽိူဝ်းမႄႈဢၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လုၵ်ႈယိင်းဢွၼ်ႇ ၵူၼ်းယိင်းဢွၼ်ႇ ဢႃႇယု 12 ပီ ၽွမ်ႉႁေႇရူဝ်ႇဢိၼ်း 40 ၶူတ်ႇၼႆၶႃႈၼေႃႈ။ ပဵၼ်ၶူတ်ႇၼမ်ႉၵိူဝ်လႄႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇၸဝ်ႈၼႃႈတီႈထႁၢၼ်ထႆးၶဝ်ၺွပ်းလႆႈ။ ဢၼ်ၼႆႉၵေႃႈ လၢႆးၵႃႉယႃႈ သူင်ႇယႃႈ တေႃႉယႃႈၼႆႉၵေႃႈ ၶဝ်ၸႂ်ႉၵူႈလၢႆးလၢႆးၶႃႈ။ လုၵ်ႈဢွၼ်ႇဢသၢၵ်ႈမွၵ်ႈၼႆႉၼႆႉ ပိူၼ်ႈၸၢင်ႈၵႃႈႁိုဝ် ပႆႇႁူႉတီႈပွင်ႇမၼ်းတႄႉတႄႉ လႄႈ တေဢဝ်ၵႂႃႇတူၵ်းၶွၵ်ႈၵေႃႈ ပႆႇၸၢင်ႈႁဵတ်းႁိုဝ်။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ် တေလႆႈၵူတ်ႇထတ်းလႄႈ ၸႅတ်ႈထၢမ်တူၺ်း တီႈၵႂႃႇတီႈမႃးလႄႈ ၽႂ်ၵေႃႈ ၸၢင်ႈႁႂ်ႈမၼ်းဢဝ်ၶဝ်ႈမႃးၼႆ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈယႂ်ႇ ပုၼ်ႈတႃႇလုၵ်ႈဢွၼ်ႇ လုၵ်ႈဢွၼ်ႇႁဝ်းၶႃႈ ဢၼ်ပႆႇႁူႉသင်ၼၼ်ႉ သင်ဝႃႈမီးၵူၼ်းသေၵေႃႉၵေႃႉ မႃးၸူဝ်းၵႂႃႇၼႆ လီလႆႈပၼ်ၽၢင်ႉလုၵ်ႈဢွၼ်ႇႁဝ်းၶႃႈ ဢၼ်တိုၵ်ႉႁဵတ်းၵၢၼ် ပႆႇႁူႉတီႈပွင်ႇ ပႆႇႁူႉတီႈၵႂႃႇတီႈမႃးၼၼ်ႉၼႆ လီလႆႈပၼ်ၽၢင်ႉၶဝ်တႄႉတႄႉၶႃႈ။ ယႃႇႁဵတ်းႁႂ်ႈတႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸၢႆး ၸွႆႈတူၺ်းပၼ်လုၵ်ႈလၢၼ် လုၵ်ႈလၢင်းၵၢင်တဝ်ႈသူ ႁႂ်ႈၶိုတ်းတၼ်း။